မႂ်ႇသုင်ၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ မႃးႁူပ်ႉမႃးၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႃႇၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈဝၼ်းထီႉ 7 လိူၼ်ထူၼ်ႈ 6 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉဝၼ်းဢႃးတိတ်ႉၼႃႇၼေႃႈ၊ ၶၢဝ်းယၢမ်း 6 မူင်း 30 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မႃးႁူပ်ႉမႃးၺႃးၵၼ်တင်းၶႃႈ ၸၢႆးၼုမ်ႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇၼႆႉၼေႃႈ တေမီးၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၶႃႈ မႃးၽၢၵ်ႇတွၼ်ႈၼၼ်ႉ ပီႈၼွင်ႉၽူႈပၼ်ၽႅင်းၶျွင်ႈၶႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၼေႃႈ။ ၵေႃႈ တၢင်းသုတ်းၼႆႉၼေႃႈ ယွၼ်းႁႂ်ႈပီႈၼွင်ႉတႆးၶႃႈ မႃးၵူတ်းတိတ်းတၢမ်းၼႆႉၼေႃႈ၊ ယဝ်ႉၵေႃႈ ၵူတ်းသပ်ႉသၶရၢႆႉဝႆႉပၼ်ပႃးၼႆႉၼေႃႈ၊ ၵူတ်းၵလိင်ႇၼႆႉၼေႃႈ။ ၼင်ႇႁိုဝ်ပေႃးတေ ပီႈၼွင်ႉၶႃႈ တေၶိုတ်းတၼ်းၶၢဝ်ႇဢၼ်မႃးမႂ်ႇၼႆႉၼေႃႈ တီႈဢၼ်ၶႃႈၸၢႆးၼုမ်ႇ တေလူင်းၼႂ်းၶျွင်ႈယူႇထုပ်ႉၼႃႇ ပီႈၼွင်ႉတႆးၶႃႈ တေႁၼ်ဢွၼ်တၢင်းပိူၼ်ႈလႄႈ ဢွၼ်တၢင်းသုတ်းၼႃႇၼေႃႈ။ ပီႈၼွင်ႉတႆးၶႃႈၼႆႉၵေႃႈ တေဢမ်ႇလႆႈတူၵ်းၶၢဝ်ႇၼႃႇၼေႃႈ၊ မႃးပဵၼ်ၶၢဝ်ႇၵၢၼ်မိူင်းၵေႃႈလီ ၶၢဝ်ႇၵူႈၸိူဝ်ႉၵူႈလွင်ႈၼႆႉၼေႃႈ ၶႃႈၸၢႆးၼုမ်ႇၵေႃႈ တေဢဝ်မႃးလူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႃႇၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်လိူၵ်ႈတင်ႈၼႃႇၼေႃႈ။ ဢေႃႈၶႃႈ ပၢင်တင်ႈမိူဝ်ႈဝႃးၵေႃႈ လၢတ်ႈၵႂႃႇၵမ်းၼိုင်ႈယဝ်ႉၼႃႇၼေႃႈ၊ မိူဝ်ႈၼႆႉၵေႃႈ သမ်ႉတေမႃးယွၼ်းလၢတ်ႈထႅင်ႈၵမ်းၼိုင်ႈၶႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈၼႆႉ ႁဝ်းၶႃႈၵေႃႈ တေႁၼ်ဝႃႈ ပႃႇတီႇၵၢၼ်မိူင်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တေဢဝ်ပေႉပႃႇတီႇမၢၼ်ႈၶဝ်လႆႈယူႇႁႃႉၼႆႉၼေႃႈ၊ ပႃႇတီႇမၢၼ်ႈလႄႈ ပႃႇတီႇတပ်ႉသိုၵ်းမၢၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ႁဝ်းၶႃႈတေမႃးထတ်းသၢင်တူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးထတ်းသၢင်တူၺ်းၼႆႉ ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ၵေႃႈမီးယူႇၸဵတ်းမိူင်းၼႆႉၼေႃႈ၊ ဝႃႈတေပဵၼ်မိူင်းယၢင်းၽိူၵ်ႇ ယၢင်းလႅင် မိူင်းၶၢင်ၼႆႉၼေႃႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈတင်းမူတ်းၵေႃႈမီးယူႇၸဵတ်းမိူင်းၶႃႈ။ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈၼႆႉၼေႃႈ ၵေႃႈမီးယူႇ 55 ၸႄႈဝဵင်းၼႆႉၼေႃႈ တင်းမူတ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ဢေႃႈၶႃႈ မီးယူႇ 55 ၸႄႈဝဵင်း။ ၵမ်းၼႆႉ မၢၼ်ႈၶဝ်ၼႆႉၼေႃႈ သမ်ႉမီးၸဵတ်းတိူင်းၼႆႉၼေႃႈ။ ဢေႃႈၶႃႈ ၼမ်တႄႉတႄႉၶႃႈ ၸဵတ်းတိူင်းၼႆႉၼေႃႈ။ ၼႂ်းမိူင်းႁူမ်ႈတုမ် သိုၵ်းမၢၼ်ႈၶဝ်မီးၸဵတ်းတိူင်းၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း သမ်ႉလူမ်ႈၵၼ်ပဵၼ်ၸဵတ်းမိူင်းၼႆႉၼေႃႈ။ တႆးၶႃႈၵေႃႈမီးမိူင်းၼိုင်ႈၵူၺ်းၼႆႉၼေႃႈ။ ထႅင်ႈႁူၵ်းမိူင်းၼၼ်ႉၵေႃႈ ဢမ်ႇၸႂ်ႈပီႈၼွင်ႉတႆးၶႃႈ ပဵၼ်ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇဝႆႉၼႂ်းမိူင်းသၼ်လွႆၼႆႉၼေႃႈ။ ဢၼ်ၼႆႉၶႃႈ ၵမ်းၼႆႉ တႃႇႁဝ်းၶႃႈ ပေႃးတေၶေႉၶဵင်ႇလႄႈ ပေႉလႆႈသိုၵ်းမၢၼ်ႈ ဢၼ်ဝႃႈၼၼ်ႉၵေႃႈ ယၢပ်ႇယူႇၶႃႈ။ ၵွပ်ႈဝႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ပဵၼ်ပႃႇတီႇတႆးႁဝ်းၶႃႈ ဝႃႈတေပဵၼ်ပႃႇတီႇႁူဝ်သိူဝ် လႄႈ ပႃႇတီႇသိူဝ်ၽိူၵ်ႇၼႆႉၼေႃႈ ႁဝ်းၶႃႈ တေဢမ်ႇၵႂႃႇၶေႉၶဵင်ႇ ပႃႇတီႇမၢၼ်ႈၶဝ်လႆႈ ၼႂ်းမိူင်းမၢၼ်ႈၼႆႉၼေႃႈ။ ၵွပ်ႈၼၼ်လႄႈ ၵႂႃႇၶေႉၶဵင်ႇၵေႃႈ ဢမ်ႇပေႉမၢၼ်ႈလႆႈၶႃႈ။ ႁဵတ်းႁိုဝ်ၵေႃႈ မၢၼ်ႈၶဝ်တိုၼ်းတေဢမ်ႇမႃးလိူၵ်ႈပႃႇတီႇတႆးႁဝ်း ပဵၼ်ဝႆႉၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီပွင်ႇၸႂ်ၵၼ်တႄႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၵေႃႈမီးပႃႇတီႇမႃးလူင်းၼမ်တႄႉတႄႉၶႃႈ။ ဢမ်ႇဝႃႈတေပဵၼ်ပႃႇတီႇမၢၼ်ႈ ပႃႇတီႇၼူၵ်ႉယုင်း ပႃႇတီႇသၢင်ႇသီႈၼႆႉၼေႃႈ။ ပႃႇတီႇသၢင်ႇသီႈၵေႃႈ ပဵၼ်တူဝ်တႅၼ်းၶွင်တပ်ႉသိုၵ်းမၢၼ်ႈၼႆႉၼေႃႈ။ ပႃႇတီႇၼူၵ်ႉယုင်းၼႆႉၵေႃႈ ပဵၼ်ၶွင်ၼၢင်းယွမ် ဢွင်ႇသၢၼ်းသုၵျီႇ ၵေႃႈပဵၼ်လုၵ်ႈပူႇၶျူၵ်ႉဢွင်ႇသၢၼ်း တီႈဢၼ်ဢဝ်မိူင်းတႆးႁဝ်းၶႃႈ ၵႂႃႇၶၢဝ်းတၢင်း 70 ပီပၢႆၼႆႉၼႆႉၼေႃႈ မိူင်းတႆးႁဝ်းၶႃႈ ပေႃးလႆႈတူၵ်းသုမ်းၵႂႃႇယူႇၼႂ်းမိုဝ်းသိုၵ်းမၢၼ်ႈၶဝ်ၼႆႉၼေႃႈ။ ဢၼ်ၼႆႉၶႃႈ ဢေႃႈၶႃႈ ၵမ်းၼႆႉ ႁဵတ်းသင်လႄႈ ပႃႇတီႇမၢၼ်ႈသမ်ႉၶဝ်ႈမႃးၶေႉၶဵင်ႇၼႂ်းမိူင်းတႆးႁဝ်းၶႃႈၼႆႉၼေႃႈ၊ ႁဵတ်းသင်လႄႈ ပႃႇတီႇတႆးႁဝ်းသမ်ႉ ဢမ်ႇၵႂႃႇၶဝ်ႈၶေႉၶဵင်ႇမိူင်းမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၵႂၢမ်းထၢမ်မိူၼ်ၵၼ်ၶႃႈ။ ၶေႃႈထီႉၼိုင်ႈၼႆႉၼေႃႈ ပႃႇတီႇတႆးႁဝ်းၶႃႈ ဢမ်ႇၵႂႃႇၶေႉၶဵင်ႇၼႂ်းမိူင်းမၢၼ်ႈ ၵေႃႈ ၶေႃႈထီႉၼိုင်ႈၼႆႉၵေႃႈ တေဢမ်ႇပေႉမၢၼ်ႈလႆႈၶႃႈ။ ပဵၼ်ဝႆႉၸိူင်ႉၼႆႁႃႉ။ ၶေႃႈထီႉသွင် တႆးႁဝ်းၶႃႈ ၵႂႃႇဢဝ်မေးမၢၼ်ႈ ၸိူဝ်းၼႆႉၵေႃႈ ဢမ်ႇၶႂ်ႈမီးႁႃႉ ပဵၼ်ဝႆႉၸိူင်ႉၼႆႁႃႉ။ ၵွပ်ႈၼႆလႄႈ ပႃႇတီႇတႆးႁဝ်းၼႆႉၵေႃႈ ဝူၼ်ႉဝႃႈ တေဢမ်ႇၶဝ်ႈၵႂႃႇၶေႉၶဵင်ႇၼႂ်းမိူင်းမၢၼ်ႈၼႆၼေႃႈ တေလူင်းၶေႉၶဵင်ႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႂ်း 55 ၸႄႈဝဵင်းၼႆႉၵူၺ်းၼႆၼေႃႈ။ ၵႂႃႇၼႂ်းၸၢဝ်းၶိူဝ်းပိူၼ်ႈၼႆႉၵေႃႈ ပိူၼ်ႈၵေႃႈဢမ်ႇလိူၵ်ႈမိူၼ်ၵၼ်ႁႃႉ ပဵၼ်ဝႆႉၸိူင်ႉၼၼ်ႁႃႉ။ ၵမ်းၼႆႉ ႁဝ်းၶႃႈမႃးတူၺ်း ႁဵတ်းသင်လႄႈ ပႃႇတီႇတႆးႁဝ်း သမ်ႉၵႂႃႇၶေႉၶဵင်ႇ ပႃႇတီႇမၢၼ်ႈၼႆၼေႃႈ သမ်ႉမႃးၶေႉၶဵင်ႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ ၵွပ်ႈဝႃႈ သိုၵ်းမၢၼ်ႈၼႆၼေႃႈ မႃးဢဝ်မေး ပဵၼ်ပီႈၼွင်ႉတႆးႁဝ်းၶႃႈ ၵေႃႈမီးဝႆႉတင်းၼမ်ႁႃႉ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ယူႇဝႆႉၼႂ်းၶူဝ်းၼႂ်းဝဵင်း ၸႃႉၵႂႃႇၸိူဝ်းၼႆႉၼႆၼေႃႈ ၵေႃႈပဵၼ်ၸႂ်မၢၼ်ႈ ႁၵ်ႉမၢၼ်ႈၵေႃႈမီးတင်းၼမ်ႁႃႉ။ ၶဝ်တိုၼ်းတေသႂ်ႇပၼ်မၢၼ်ႈၶႃႈ ဢၼ်ၼႆႉၶႃႈ ပဵၼ်ဝႆႉၸိူင်ႉၼႆ။ ပီႈၼွင်ႉတႆးႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႆႉ ပဵၼ်ဝႆႉ သွင်မူႇသွင်ၸုမ်း သွင်ၽၢႆႇၶႃႈ။ ၽၢႆႇၼိုင်ႈၼႆၼေႃႈ တီႈယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇ ၸႃႉၵႂႃႇၸိူဝ်းၼႆႉၵေႃႈ တိုၵ်ႉႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းလႄႈ ႁၵ်ႉပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈယူႇၼႆၼေႃႈ ၵွပ်ႈဝႃႈ ထုၵ်ႇသိုၵ်းမၢၼ်ႈၶဝ် မႃးၶီႇၼဵၵ်းတဵၵ်းတဵင် ပေႉၵိၼ်ႁူဝ်လၢႆႁႅမ်တၢႆ ၵႂႃႇၵေႃႈမီးဝႆႉတင်းၼမ်ၼႆၼေႃႈ။ ဢေႃႈၶႃႈ ၼႂ်းပီႈၼွင်ႉတႆးႁဝ်းၶႃႈ တီႈယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉၵေႃႈ ၸႃႉၵႂႃႇၸိူဝ်းၼႆႉၵေႃႈ တေတွတ်ႈပၼ်ၶႅပ်းၵၢင်ၸႂ် ပႃႇတီႇတႆးႁဝ်းၶႃႈ 100% ၼႆၼေႃႈ။ ၵူၺ်းၵႃႈ ပေႃးၶႃႈတေမႃးတူၺ်း ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းၶူဝ်းၼႂ်းဝဵင်း ၵေႃႈမီးဝႆႉတင်းၼမ်ၼႆၼေႃႈ။ ၸိူဝ်းၼႆႉတႄႉ ဝူၼ်ႉဝႃႈ တႃႇတေမႃး တွတ်ႈပၼ်ၶႅပ်းၵၢင်ၸႂ် ပႃႇတီႇတႆးႁဝ်းၶႃႈၵေႃႈ တေမီးယူႇၽွင်ႈၼႆၼေႃႈ။ ၵူၺ်းၵႃႈ ဝူၼ်ႉဝႃႈ ဢမ်ႇၼမ်ႁႃႉ ပဵၼ်ဝႆႉၸိူင်ႉၼၼ်ႁႃႉ။ ၵေႃႈ ဢၼ်ၼႆႉၼႃႇ ၵေႃႈ ၶႃႈၸၢႆးယုမ်ႇၼႆႉၼေႃႈ ၵေႃႈယၢမ်ႈထူပ်းယၢမ်ႈႁၼ်တႄႉ ယၢမ်ႈၺႃးမႃးယဝ်ႉၼႆႉၼေႃႈ။ ၵွပ်ႈမိူဝ်ႈ ပၢင်လိူၵ်ႈတင်ႈၼႆႉၼေႃႈ 2015 ၼၼ်ႉ ၶႃႈၸၢႆးယုမ်ႇၼႆႉၵေႃႈ မိူဝ်းမိူၼ်ၵၼ်ႁႃႉ မိူဝ်းလိူၵ်ႈတင်ႈယူႇမိူၼ်ၵၼ်ၼႆႉၼေႃႈ တီႈဝၢၼ်ႈၵိူတ်ႇမိူင်းၼွၼ်း တီႈဝဵင်းလၢင်းၶိူဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေလႆႈႁၼ်ဝႃႈ ပီႈၼွင်ႉတႆးႁဝ်းၶႃႈၼႆႉ ပဵၼ်ဝႆႉလၢႆၽၢႆႇ လၢႆတၢင်းၼႆႉၼေႃႈ။ တၢင်းၼိုင်ႈၵေႃႈ ပဵၼ်ၸႂ်မၢၼ်ႈၵေႃႈ ၵႂႃႇလိူၵ်ႈပၼ်ပႃႇတီႇမၢၼ်ႈ ဢမ်ႇဝႃႈတေပဵၼ်ပႃႇတီႇၼူၵ်ႉယုင်းၵေႃႈလီ ပႃႇတီႇသၢင်ႇသီႈၵေႃႈလီၼႆႉၼေႃႈ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်မီးၽူဝ်မၢၼ်ႈၵေႃႈလီ မီးၽူဝ်တီႈပဵၼ်သိုၵ်းၵူၼ်းမိူင်း ဢၼ်ႁွင်ႉဝႃႈ ပျီႇတုၸိတ်ႉၼၼ်ႉၵေႃႈလီၼႆႉၼေႃႈ သမ်ႉၵႂႃႇပၼ်ၶႅပ်းၵၢင်ၸႂ် ပၼ်ပႃႇတီႇမၢၼ်ႈၶဝ်မိူၼ်ၵၼ်ႁႃႉ။ ဢေႃႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၼႆႉ ပဵၼ်မႃးၸိူင်ႉၼႆၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ယူႇလွတ်ႈလွတ်ႈလႅဝ်းလႅဝ်း ၸိူဝ်းၼႆႉၵေႃႈ တေလိူၵ်ႈ ပႃႇတီႇတႆးႁဝ်းၶႃႈၵေႃႈမီးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ထႅင်ႈလွင်ႈၼိုင်ႈၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ဢမ်ႇပေႃးၶႂ်ႈပွင်ႇၸႂ်လီၼႆႉ လွင်ႈၵၢၼ်ဝၢၼ်ႈၵၢၼ်မိူင်း ဢမ်ႇႁူႉဝႃႈတေလိူၵ်ႈၽႂ်လီ ဢမ်ႇႁူႉတေလိူၵ်ႈပႃႇတီႇဢၼ်လႂ်လီႁႃႉ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ဢမ်ႇပေႃးလႆႈသႂ်ႇၸႂ်လႄႈ ဢမ်ႇပေႃးလႆႈသူၼ်ၸႂ်ၵၼ်တႄႉဝႃႈၼႆႉၼေႃႈ။ ၵွပ်ႈဝႃႈ လူဝ်ႇႁဵတ်းၵိၼ် ၵၢၼ်ႁႃလဵင်ႉတွင်ႉၽႂ်မၼ်းၼႆႉၼေႃႈ။ မိူင်းလႅင်းမႃးၵေႃႈ ၵႂႃႇသူၼ်ၵႂႃႇၼႃး ၵႂႃႇမႃးယဝ်ႉၵေႃႈ လူဝ်ႇၵိၼ်လူဝ်ႇၼွၼ်းၼႆႉၼေႃႈ။ ဢမ်ႇပေႃးၶႂ်ႈမီးၶၢဝ်းယၢမ်း တႃႇတေမႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ။ မိူၼ်ၼင်ႇႁဝ်းၶႃႈ ယူႇဝႆႉတီႈၼႂ်းမိူင်းၸိုင်ႈထႆးၼႆႉၼေႃႈ။ ႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ် တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉတႄႉ ပွင်ႇဝႃႈ 90% ၼႆႉၼေႃႈ ၵေႃႈသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်ၼမ်တႄႉတႄႉႁႃႉ။ မိူၼ်ၼင်ႇၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆး ဢမ်ႇဝႃႈပဵၼ် ၾဵတ်ႉပုၵ်ႉ ယူႇထုပ်ႉ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈမီးၶၢဝ်ႇငၢဝ်း ၵူႈမိုဝ်ႉၵူႈဝၼ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းၸိုင်ႈထႆးၼႆႉၵေႃႈ တေၼၼ်ႉ တူင်ႉတူဝ်လႄႈ တူင်ႉတိုၼ်ႇ လွင်ႈၵၢၼ်ဝၢၼ်ႈၵၢၼ်မိူင်း ၶိုၼ်ႈမႃးၼမ်တႄႉတႄႉၼႆႉၼေႃႈ။ ၼမ်လိူဝ်ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပဵၼ်ဝႆႉၸိူင်ႉၼႆၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ပဵၼ်ၼႆၵေႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉ ၵဵဝ်ႇလူၺ်ႈလွင်ႈၵူၼ်းတိတ်းၸပ်း တၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 19 ဢၼ်တိုၵ်ႉႁၢဝ်ႈႁႅင်းယူႇ ဝၼ်းမိူဝ်ႈလဵဝ်ၼႆႉၼေႃႈ ၵေႃႈ ၼႂ်းမိူင်းႁူမ်ႈတုမ် တူဝ်းၶိုၼ်ႈမႃးထႅင်ႈ သီႇၵေႃႉၼႆႉၼေႃႈ။ ႁၢႆလီ ၶႅၼ်းၶိုၼ်းယဝ်ႉ ပႅတ်ႇၵေႃႉၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 6 လိူၼ်ထူၼ်ႈ 6 2020 ၶႃႈ လိူၼ် 7 လွင်ႈ 1 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ် 2 မူင်း ႁွင်ႈၵၢၼ်ၽၢႆႇပၢႆးယူႇလီ လႄႈ ၽၢႆႇလဵၼ်ႈႁႅင်း မိူင်းႁူမ်ႈတုမ် မႃးပိုၼ်ၽၢဝ်ႇၵႂႃႇဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၼႂ်းမိူင်းႁူမ်ႈတုမ် တူၵ်းၶိုၼ်ႈထႅင်ႈ သီႇၵေႃႉ ဝႃႈၼႆ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ဢၼ်တူၵ်းၶိုၼ်ႈမႃးထႅင်ႈၼႆႉ ပဵၼ်ၽူႈၸၢႆးၼိုင်ႈၵေႃႉ ၽူႈယိင်းသၢမ်ၵေႃႉ ပဵၼ်ၵူၼ်းၸႃႇတိ ၼႂ်းတိူင်းတႃႈၵုင်ႈ လႄႈ ၼေႇပျီႇတေႃႇသေ ၸိူဝ်းၶဝ်တင်းသီႇၵေႃႉ ဢမ်ႇယၢမ်ႈတုမ်ႉတိူဝ်ႉ ယူႇႁိမ်းၸမ်ၵူၼ်းပဵၼ်ဢွၼ်တၢင်း ၸိူဝ်းၼၼ်ႉသေတႃႉ ယၢမ်ႈဢွၵ်ႇၶၢဝ်းတၢင်းၵႂႃႇ မိူင်းဢိၼ်းတီးယႃး လႄႈ ပဵၼ်ၵူၼ်းထုၵ်ႇၵဵပ်းတူဝ်ဝႆႉ တီႈၼႂ်းၸႄႈဝဵင်းမွၵ်ႇတၵုင်ႇ တိူင်းတႃႈၵုင်ႈ ဝႃႈၼႆ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ဢၼ်တူၵ်းၶိုၼ်ႈမႃးထႅင်ႈ သီႇၵေႃႉၼႆႉ ယၢမ်ႈၽွင်းတေႃႈလဵဝ် ယူတ်းယႃတူဝ်ဝႆႉတီႈႁူင်းယႃ ဝေႇပႃႇၵီႇ ၼႆႉၼေႃႈ။ ဢေႃႈၶႃႈ ၵူၼ်းဢၼ်တိတ်းၸပ်းတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 တီႈဢၼ်တူၵ်းၶိုၼ်ႈမႃးထႅင်ႈ သီႇၵေႃႉ ၼႂ်းမိူင်းႁူမ်ႈတုမ်ၼႆႉၼႆႉၼေႃႈ ၵူၺ်းၵႃႈ ၶဝ်ယၢမ်ႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းဢိၼ်းတီးယႃးမႃးၼႆႉၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉတႆးၶႃႈ တေလႆႈႁူႉၶၢဝ်ႇၵၼ်ယူႇယၢမ်းလဵဝ်ၼႆႉ မိူင်းဢိၼ်းတီးယႃးၼႆႉၵေႃႈ ယူႇဝႆႉထီႉႁူၵ်းၼႆႉၼေႃႈ ၵေႃႈဢမ်ႇငၢႆႈၶႃႈ။ ၵွပ်ႈၼၼ်ၼႆႉၼေႃႈ ပီႈၼွင်ႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼႆႉၼေႃႈ ၼႂ်းမိူင်းၸိုင်ႈတႆးၶႃႈ မီးဝႆႉယူႇ 10 ၵေႃႉၼႆႉၼေႃႈ။ ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းသမ်ႉ မီးၸဵတ်းၵေႃႉ ပဵၼ်ၵူၼ်းၵေႃႉထီႉ 192 ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းထႅင်ႈၼႆလႄႈ ၵေႃႉထီႉ 121 ၵေႃႉထီႉ 29၊ 14၊ 143၊ 96 လႄႈ 64 ၼႆယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 6 2020 လိူၼ် 7 လွင်ႈ 2 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ် 8 မူင်း ၵူၼ်းတိတ်းၸပ်းၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႂ်းမိူင်းႁူမ်ႈတုမ် တင်းသဵင်ႈမီးယူႇ 240 ၵေႃႉ။ ၵူၼ်းဢၼ်လႆႈလူႉတၢႆသမ်ႉ မီးႁူၵ်းၵေႃႉ။ ၵူၼ်းဢၼ်ပဵၼ် ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းသမ်ႉ မီး 156 ၵေႃႉ ဝႃႈၼႆ။ ၼႂ်းၵူၼ်းတိတ်းၸပ်းၸိူဝ်ႉမႅင်း ၶူဝ်ႇဝိတ်ႉ 2019 ယူတ်းယႃၸိုၼ်ႈၶိုၼ်း 150 ၵေႃႉၼၼ်ႉ တႃႇ 136 ၵေႃႉတႄႉ လႆႈလူင်းႁူင်းယႃယဝ်ႉသေ မေႃယႃၶဝ် ၶိုၼ်းႁႂ်ႈၵဵပ်းတူဝ်ယူႇတီႈႁိူၼ်းလႄႈ လူလွမ်ပႂ်ႉတူၺ်း ပၢႆးယူႇလီထႅင်ႈၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်မႃး ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ တၢင်းပဵၼ် ၶူဝ်ႇဝိတ်ႉ 2019 ဢၼ်တိုၵ်ႉႁၢဝ်ႈႁႅင်းယူႇယၢမ်းလဵဝ် တီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ မိူင်းဢမေႇရိၵၢၼ်ႇၼႆႉၵေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 1,900,000 ပၢႆၼႆႉၼေႃႈ ၵေႃႈၸမ် 2 လၢၼ်ႉယဝ်ႉၼႆႉၼေႃႈ။ မီးၵူၼ်းတၢႆၵႂႃႇ 100,000 ပၢႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႂ်ႈမႃးတူၺ်း မိူင်းသၼ်လွႆၸိုင်ႈတႆးၶႃႈလႄႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ၵေႃႈမီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 240 ၵေႃႉၼႆႉၼေႃႈ။ ႁၢႆလီၶိုၼ်းယဝ်ႉ 156 ၵေႃႉၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ ႁူၵ်းၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶူဝ်ႇဝိတ်ႉ 19 ၼႆႉၼေႃႈ ၵေႃႈ ဢမ်ႇႁၢဝ်ႈႁႅင်းၵႃႈႁိုဝ်ၼႆႉၼေႃႈ။ ၵူၺ်းၵႃႈ ၵူၼ်းတီႈပဵၼ်ၼႆႉၵေႃႈ ယၢမ်ႈဢွၵ်ႇၶၢဝ်းတၢင်း ၵႂႃႇမိူင်းၼွၵ်ႈမိူင်းၼႃးမႃးၼႆႉၼေႃႈ ၵေႃႈၵမ်ႈၼမ်ၼႆႉၼေႃႈ။ ပေႃးယူႇၼႂ်းဝၢၼ်ႈၼႂ်းမိူင်းၵူၺ်းတႄႉၵေႃႈ ဢမ်ႇပဵၼ်သင်ၶႃႈ။ မိူၼ်ၼင်ႇမိူင်းၸိုင်ႈထႆးၼႆႉၵေႃႈ ဝၼ်းၼႆႉၵေႃႈ ၵူၼ်းဢၼ်တိတ်းၸပ်းၶူဝ်ႇဝိတ်ႉ 19 ၼႆႉၵေႃႈ တူဝ်းမႃးၶိုၼ်းထႅင်ႈ ပႅတ်ႇၵေႃႉၼႆႉၼေႃႈ။ ပႅတ်ႇၵေႃႉၼႆႉၵေႃႈ ၶဝ်လႆႈၵႂႃႇၼွၵ်ႈမိူင်းမႃးၼႆႉၼေႃႈ။ ပဵၼ်မႃးၸိူင်ႉၼႆၶႃႈ ၵႂႃႇၼွၵ်ႈမိူင်းမႃး ဢဝ်ယေႃးၵႃႇမႃးၸွမ်းၼႆႉၼေႃႈ။ မႃးၽၢၵ်ႇပၼ်ပီႈၼွင်ႉထႆးလႄႈ ပီႈၼွင်ႉတီႈယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢၼ်ၼႆႉၵေႃႈ လႆႈထုၵ်ႇၵၵ်းတူဝ်ဝႆႉၼႆႉၼေႃႈ။ ၵေႃႈ ယူႇဝႆႉတီႈႁူင်းယႃၼႆႉၼေႃႈ။ ပိူၼ်ႈဢဝ်ၵႂႃႇဝႆႉတီႈႁူင်းယႃယဝ်ႉၶႃႈ ၵူၼ်းဢၼ်တိတ်းၶူဝ်ႇဝိတ်ႉ 19 ၼႆႉၼေႃႈ။ မိူဝ်ႈလဵဝ် မိူင်းၸိုင်ႈထႆးၼႆႉၵေႃႈ မီးဢၼ် ၵူၼ်းဢၼ်တိတ်းၶူဝ်ႇဝိတ်ႉ 19 ယူႇတီႈ 3000 ပၢႆၶႃႈ။ ႁၢႆလီၶိုၼ်းယဝ်ႉ 2000 ပၢႆၼႆႉၼေႃႈ ၸမ် 3000။ မီးၵူၼ်းလႆႈလူႉတၢႆၵႂႃႇ 58 ၵေႃႉၼႆႉၼေႃႈ မိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ ယႃႇပေလူင်လိုမ်းၼႆႉၼေႃႈ။ ၶူဝ်ႇဝိတ်ႉ 19 ၼႆႉၵေႃႈ တိုၵ်ႉမီးယူႇ ဢမ်ႇပႆႇ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၼႆႉၼေႃႈ ၶလိပ်ႉဝီႇတီႇဢူဝ်ႇ ၶၢဝ်ႇၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈ ၵူတ်းတိတ်းတၢမ်းဝႆႉၶႃႈ။ တိတ်းတၢမ်းဝႆႉၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ၵူတ်းတိတ်းတၢမ်း လႄႈၵေႃႈ ၵူတ်းသပ်ႉသၶရၢႆႉဝႆႉပၼ်ပႃး ၵူတ်းၵလိင်ႇၼႆႉၼေႃႈ။ ဢေႃႈၶႃႈ တေႁႂ်ႈပီႈၼွင်ႉတႆးၶႃႈ တေလႆႈၶိုတ်းတၼ်းၶၢဝ်ႇဢၼ်မႃးမႂ်ႇၼႆႉၼေႃႈ။ တီႈဢၼ်ၶႃႈၸၢႆးၼုမ်ႇလူင်းၶၢဝ်ႇၵူႈလွင်ႈလွင်ႈၼႆႉၼေႃႈ ၼႂ်းယူႇထုပ်ႉၼႆႉၼေႃႈ ပီႈၼွင်ႉတႆးၶႃႈၵေႃႈ တေလႆႈႁၼ်ဢွၼ်တၢင်းပိူၼ်ႈလႄႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ပီႈၼွင်ႉတႆးၶႃႈ တီႈဢၼ်မႃးတိတ်းတၢမ်းၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယဝ်ႉၼႆႉၼေႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်မႃးၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။